သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းဝႃႈ ၸိူင်ႉၼင်ႇၼႆၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ ပွင်ႇမႃးပၼ်လႆႈၶႃႈၼေႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇႁဝ်းၶႃႈ တီႈတၢင်းတိၵ်ႉတွၵ်ႉၶႃႈၼေႃႈ။ တီႈတၢင်းတိၵ်ႉတွၵ်ႉၼႆႉ ၸိုဝ်ႈႁဝ်းၶႃႈၵေႃႈ ႁွင်ႉဝႃႈ သျၢၼ်းၼိဝ်းၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈလၢႆႉဝႆႉၽွမ်ႉၵၼ်ၶႃႈၼေႃႈ။ တင်းမူတ်းၵေႃႈ တေမီးယူႇႁႃႈတီႈၶႃႈ။ ဢမ်ႇဝႃႈတေပဵၼ်တီႈ တိၵ်ႉတွၵ်ႉ ၸိုဝ်ႈ သျၢၼ်းၼိဝ်းၶႃႈ၊ ၾဵတ်ႉသ်ပုၵ်ႉ သျၢၼ်းၼိဝ်း၊ ပေႃးဝႃႈ ၾဵတ်ႉသ်ပုၵ်ႉၼႆတႄႉၵေႃႈ သၢမ်ၽဵတ်ႉၼႆႉ လၢႆႉၽွမ်ႉၵၼ်ၶႃႈၼႃႇ။ သျၢၼ်းၼိဝ်း သျၢၼ်းၼိဝ်းရေႇတီႇယူဝ်ႇ သျၢၼ်းၼိဝ်းထီႇဝီႇၶႃႈ။ ပေႃးယဝ်ႉၵေႃႈ တီႈဢႅပ်ႉပလီႇၶေးသျိၼ်းႁဝ်းၶႃႈ သျၢၼ်းၼိဝ်း လႄႈ တီႈဝႅပ်ႉသၢႆႉႁဝ်းၶႃႈ ႁူမ်ႈပႃးထိုင်တီႈ ယူႇထုပ်ႉ ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇႁဝ်းၶႃႈ ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တူင်ႉတၵ်ႉမႃးလႆႈၶႃႈၼႃႇ။ ႁပ်ႉထွမ်ႇတီႈလႂ်ၽွင်ႈ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ၶႃႈႁဝ်းသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢၼ်ၼႆႉ ဢွၼ်တၢင်းပိူၼ်ႈသုတ်းသုတ်းၶႃႈ။ ယဝ်ႉၵေႃႈ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇလႅၼ်လိၼ်ၶႃႈၼေႃႈ။ လၢႆလၢႆၵေႃႉၵေႃႈ တေၶႂ်ႈႁူႉၶႃႈဢေႃႈဝႃႈ ဢူဝ်း ငဝ်းလၢႆးလႅၼ်လိၼ်မိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယဝ်ႉၶႃႈ ၸွင်ႇပိူၼ်ႈပႃးတေပိုတ်ႇၶႃႈႁႃႉၼႆ ၼႆၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈ ယွၼ်ႉပိူဝ်ႈဝႃႈ မီးလွင်ႈၶိုပ်ႈၼႃႈမႃး ဢိတ်းဢွၼ်ႇၼိုင်ႈၼႆၶႃႈဢေႃႈ။ ၶူဝ်မိုတ်ႈၵိုဝ်း တႃႈၶီႈလဵၵ်း မႄႈသၢႆၶႃႈၼေႃႈ။ ၶူဝ်မိုတ်ႈၵိုဝ်းမၢႆ 1 တီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼႆႉ မီးၶၢဝ်ႇဢွၵ်ႇမႃးဝႃႈ တေပိုတ်ႇၼႂ်းလိူၼ်ၼႆႉၼႆၶႃႈ ပီႈၼွင်ႉၶႃႈ။ တေပိုတ်ႇၼႂ်းလိူၼ်ထူၼ်ႈထီႉ 2 ၼႆႉၼႆႁႅဝ်းလႄႈ ယၢမ်းလဵဝ် ၽူႈမီးပုၼ်ႈၽွၼ်းသွင်ၾၢႆႇၵေႃႈ ၶတ်းၸႂ်ဢုပ်ႇဢူဝ်းၵၼ်ၶႃႈၼႃႇ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 2 ပီ 2023 ၶႃႈ ၾၢႆႇလိူမ်ႈလႆ တီႈဝဵင်းတႃႈၶီႈလဵၵ်းၶႃႈၼႃႇ ဢွၼ်ၵၼ်မႃး ပတ်းပတ်းၽဵဝ်ႈၽဵဝ်ႈ တီႈႁူဝ်ၶူဝ်ၶႃႈၼေႃႈ ၶိုၼ်းမႄးတႃးသီ ၵၢင်သဵၼ်ႈတၢင်းသၢႆတၢင်းလႄႈ ၸွမ်းပလႅတ်ႉၾွမ်ႇ တီႈၵူၼ်းပႆၸိူဝ်းၼၼ်ႉ ဝႃႈႁဵတ်းၼႆဢေႃႈ။ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းသ် ဢေႇၸႅၼ်ႇသီႇ တႄႉၵေႃႈ ႁၢႆးငၢၼ်းဝႃႈ ၶူဝ်မိုတ်ႈၵိုဝ်း တႃႈၶီႈလဵၵ်း မႄႈသၢႆၼႆႉၶႃႈၼႃႇ လႅပ်ႈတေပိုတ်ႇၼႂ်းဝၼ်းထီႉ 19 ဢမ်ႇၼၼ်ၵေႃႈ ဝၼ်းထီႉ 20 လိူၼ်ၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ ဝၼ်းၼၼ်ႉၶႃႈၼႃႇ ၸွမ်ၽွင်းလူင်မိူင်းတႆးၵေႃႉမႂ်ႇ ဢၼ်မီးၸိုဝ်ႈဝႃႈ ဢူးဢွင်ႇၸေႃႇဢေး တေဢွၵ်ႇၶၢဝ်းတၢင်းမႃး တီႈတႃႈၶီႈလဵၵ်း ၵဵင်းတုင် မိူင်းသၢတ်ႇ လႄႈ မိူင်းတူၼ် မိူင်းတႆးပွတ်းဢွၵ်ႇၶူင်းၶႃႈ။ လႅပ်ႈတေႁႂ်ႈၸွမ်ၽွင်းလူင်ၼၼ်ႉ မႃးပိုတ်ႇပၼ်ပႃးၶူဝ် ဝႃႈၸိူင်ႉၼႆၶႃႈဢေႃႈ။ ၶူဝ်မိုတ်ႈၵိုဝ်းမၢႆ 1 တႃႈၶီႈလဵၵ်း မႄႈသၢႆ လႅၼ်လိၼ်တႆးထႆးၼႆႉၶႃႈၼႃႇ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းသေလႄႈၼႆ လႆႈပိၵ်ႉဢိုတ်းမႃး ႁိုင်ၸမ် 3 ပီ ပေႃးလိူၼ်ၼႃႈၵေႃႈ တေပဵၼ် 3 ပီယဝ်ႉၶႃႈၼႃႇ။ ပိူၼ်ႈတႄႇပိၵ်ႉမိူဝ်ႈလိူၼ်ထူၼ်ႈထီႉ 3 မၼ်းၶႃႈၼႃႇၼေႃႈ။ ၾၢႆႇထႆးတႄႉၵေႃႈ ၽွမ်ႉတႃႇတေပိုတ်ႇၶိုၼ်း ၸဵမ်မိူဝ်ႈႁၢင်ပီ မိူဝ်ႈပီၵၢႆယဝ်ႉ ဝႃႈၼႆသေတႃႉ ၾၢႆႇတၢင်းမိူင်းႁူမ်ႈတုမ်တႄႉၵေႃႈ ဢမ်ႇယွမ်းပိုတ်ႇလႄႈ လႆႈသိုပ်ႇပိၵ်ႉဢိုတ်းမႃး တေႃႇထိုင်ယၢမ်းမိူဝ်ႈလဵဝ်ၼႆၶႃႈဢေႃႈ။ ဢေႃႈၶႃႈ ဢူဝ်းႁူဝ်း ထွမ်ႇၶၢဝ်ႇငၢဝ်းႁူဝ်ၼႆႉ လၢႆလၢႆၵေႃႉၵေႃႈ တေၸူမ်းဝႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပိူၼ်ႈတႅမ်ႈဝႆႉဝႃႈ လႅပ်ႈတေၶႃႈၼေႃႈ ပီႈၼွင်ႉၶႃႈ။ တေပဵၼ်ပိုတ်ႇႁႃႉ ဢမ်ႇပဵၼ်ပိုတ်ႇႁႃႉ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈပီႈၼွင်ႉ ပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 16 ၶႃႈ။ 16 17 18 19 ထႅင်ႈဢမ်ႇလၢႆဝၼ်းၵူၺ်းယဝ်ႉၼႆၶႃႈၼႃႇ။ ၵူၺ်းဢႃႈ ပေႃးဝႃႈႁဝ်းၶႃႈမႃးတူၺ်း ၸွမ်းၶူဝ်ၸွမ်းႁၢင်ႈတႄႉၵေႃႈ ၸိူင်ႉၶႅပ်းႁၢင်ႈတီႈပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉၶႃႈ ပိူၼ်ႈၵေႃႈမႃးပတ်းမႃးၽဵဝ်ႈမႃးတႃးသီတႃးႁၢင်ႈမၼ်းတႄႉယူႇၼႆၶႃႈဢေႃႈ။ ငဝ်းလၢႆးလႅၼ်လိၼ်မႄႈသၢႆတႃႈၶီႈလဵၵ်း ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးတူၺ်းငဝ်းလၢႆးတီႈတၢင်းမိူင်းတႆး ဢိတ်းၼိုင်ႈၶႃႈ။ မိူဝ်ႈဝႃးၼႆႉၵူၺ်းၶႃႈ ၼႂ်းဝၼ်းထီႉ 15 လိူၼ်ထူၼ်ႈထီႉ 2 ပီ 2023 ယၢမ်းၵၢင်ဝၼ်း 11 မူင်းၼႆႉၶႃႈၼေႃႈ သိုၵ်းတဢၢင်း TNLA ဢဵၼ်ႁႅင်း 20 ၵေႃႉၶႃႈ လူင်းပိုၼ်ႉတီႈၵူတ်ႇထတ်းၸွမ်းႁၢၼ်ႉၶၢႆၶူဝ်းၵုၼ်ႇ ၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်မီးဝႆႉယူႇတီႈ ၼႂ်းဢိူင်ႇၸႄႈလၢၼ်ႉ ၸႄႈဝဵင်းမူႇၸေႊ လႅၼ်လိၼ်တႆးၶႄႇသေလႄႈၼႆႉ ႁၢမ်ႈၵူၼ်းမိူင်းသိုဝ်ႉၶၢႆ ၶူဝ်းၶွင်ဢၼ်သိုၵ်းမၢၼ်ႈႁဵတ်းဢွၵ်ႇၼႆၶႃႈဢေႃႈ။ သိုၵ်းတဢၢင်း TNLA လၢတ်ႈတီႈၸဝ်ႈၶွင်ႁၢၼ်ႉဝႃႈ ၸိူဝ်းဢၼ်မီး ၶူဝ်းၵုၼ်ႇၶွင်သိုၵ်းမၢၼ်ႈႁဵတ်းဢွၵ်ႇဝႆႉ ၼႂ်းႁၢၼ်ႉၸိူဝ်းၼၼ်ႉၶႃႈၼႃႇ ႁႂ်ႈၽဵဝ်ႈၵဵပ်းၼႂ်းၶၢဝ်းတၢင်း 3 ဝၼ်းၼႆၶႃႈဢေႃႈ။ ဝၢႆးၼၼ်ႉၶႃႈ တေၶိုၼ်းလူင်းၵူတ်ႇထတ်းထႅင်ႈ သင်ၸိူဝ်ႉၼင်ႇဝႃႈ တိုၵ်ႉႁၼ်မႅၼ်ႈယူႇပေႃးၼႆၸိုင် တေပၼ်တူတ်းတၢမ်ႇၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈ ပီႈၼွင်ႉႁဝ်း။ ၼႂ်းဝၼ်းထီႉ 14 ၶႃႈၼေႃႈ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉၵူၺ်းၼင်ႇၵဝ်ႇၶႃႈ TNLA ၼႆႉ သူင်ႇလိၵ်ႈၸူး ႁၢၼ်ႉၶၢႆၶူဝ်း တီႈၼႂ်းပွၵ်ႉၸွၼ်ႈၸူဝ်ႇ ဝဵင်းမူႇၸေႊ တႃႇတေၵဵပ်းၶွၼ်ႇၼႆလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ပဵၼ်လွင်ႈသုၵ်ႉၸႂ်လႄႈ တုၵ်ႉၸႂ်ၸွမ်းၼႆၶႃႈဢေႃႈ။ ၼႂ်းၸႄႈဝဵင်းမူႇၸေႊၼႆႉ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ယူႇသဝ်းဝႆႉတင်းၼမ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA သိုၵ်းၶၢင် KIA သိုၵ်းတဢၢင်း TNLA သိုၵ်းတႆး SSPP သိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ ၸဵမ်ၸိူဝ်းၼႆႉၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 1 ၼၼ်ႉၵေႃႈ ယူႇတီႈသိုၵ်းတဢၢင်း TNLA ၼႆႉၼႃႇ ၼႆႉၼႆၶႃႈၼေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 1 ၼၼ်ႉၵေႃႈ ယူႇတီႈသိုၵ်းတဢၢင်း TNLA ၶႃႈ ဢွၵ်ႇလိၵ်ႈပွင်ႇလႅင်းၸူးထိုင်သိုၵ်းတႆး SSPP ဝႃႈ တေဢမ်ႇလႆႈၵဵပ်းၶွၼ်ႇ တေဢမ်ႇလႆႈၵဵပ်းၵူၼ်းသိုၵ်းၸၢဝ်းၶိူဝ်းတဢၢင်းၶဝ်ၼႆၶႃႈဢေႃႈ။ သင်ဝႃႈၵဵပ်းပေႃးၼႆၸိုင် တေယူႇတီႈတပ်ႉသိုၵ်းတဢၢင်းၼႆႉသေ တေၵႅတ်ႇၶႄၵူၼ်းမိူင်းၵႂႃႇ ဝႃႈၼႆဝႆႉလူးၵွၼ်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ဢဝ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ဢွၼ်တၢင်းတီႈႁဝ်းတေၵႂႃႇထႅင်ႈႁူဝ်ၼိုင်ႈၼႆႉ ႁဝ်းမႃးတူၺ်းပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ၸွင်ႇသဵင်လႆႈယိၼ်းလီၸႅင်ႈလႅင်းၶႃႈ။ တွင်ႈတၵ်ႉမႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ်ၶႃႈၼေႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်တွင်ႈတၵ်ႉမႃးၶႃႈၼႃႈ။ မိူင်းတႆးပွတ်းၸၢၼ်း ထွမ်ႇယူႇၼႆၶႃႈၼႄႈ။ ဝဵင်းၼမ်ႉၸၢင် ထွမ်ႇယူႇ။ မႂ်ႇသုင်ပီႈၼွင်ႉၼမ်ႉၸၢင်ၶႃႈ။ မႂ်ႇသုင်ပီႈၼွင်ႉၶႃႈ တၢင်းၼမ်ႉလၢၼ်ႈ ပွတ်းႁွင်ႇ ပွတ်းဢွၵ်ႇ ပွတ်းၸၢၼ်းၶႃႈၼေႃႈ။ တွင်ႈတၵ်ႉမႃးၵၼ်ၵူႈၵေႃႉၶႃႈၼႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ။ ထွမ်ႇယူႇတီႈဝဵင်းလႂ်ၼႆၵေႃႈ တွင်ႈတၵ်ႉမႃးလႆႈၶႃႈၼႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၶႂ်ႈႁူႉၶႃႈၼေႃႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈၶွင်ႉၶမ် လွင်ႈဢိၼ်ႇထိူဝ်ႇၼႅတ်ႉ ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၶႃႈ ပေႃးၼၼ်ၼႆၸိုင် ႁဝ်းတေၵႂႃႇထႅင်ႈၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾႆးၶႃႈဢေႃႈ။ ၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈထီႉ 1 ပီ 2023 ၶၢဝ်းတၢင်းလိူၼ်ပၢႆၼႆႉၵူၺ်းၶႃႈၼႃႇ ၾႆးၵမ်းၵမ်းမႆႈႁိူၼ်းယေး ၵူၼ်းမိူင်းတႆး ဢမ်ႇယွမ်း 20 လင်ၶႃႈ။ မီးၵူၼ်းလူႉတၢႆၸွမ်းထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 ပူၼ်ႉမႃးၼႆႉၶႃႈၼေႃႈ ၾႆးမႆႈႁိူၼ်းသွင်လင်ထပ်းၵၼ် တီႈဝၢၼ်ႈၼႃးၵွၼ်း ၸႄႈဝဵင်းလႃႈသဵဝ်ႈ လူႉသုမ်းၶူဝ်းႁိူၼ်းၶူဝ်းယေး တင်းၼမ်တင်းလၢႆလႄႈ ငိုၼ်း 50 သႅၼ်ပျႃး။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ ယၢမ်းၵၢင်ၼႂ် မေႃႈၾႆးပႅတ်ႉထရီႇ သျွတ်ႉ ၾႆးလၢမ်းမႆႈႁိူၼ်းလင်ၼိုင်ႈ တီႈဢိူင်ႇပႃႇၶူၵ်ႉ မိူင်းၽူင်းၶႃႈ ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၶႃႈ။ လိူဝ်ၼၼ်ႉၼႆ တီႈၼႂ်းပွၵ်ႉမၢႆ 1 ဝဵင်းၵျွၵ်ႉမႄးၵေႃႈ ၾႆးမႆႈႁိူၼ်းလင်ၼိုင်ႈ ၶူဝ်းၶွင်ႁိူၼ်းယေးလူႉသုမ်းတင်းသဵင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 13 ၼၼ်ႉသမ်ႉ ၾႆးမႆႈဝတ်ႉၵျွင်းသွင်လင်ထပ်းၵၼ် တီႈဝၢၼ်ႈၸၢမ်ၽိူၵ်ႇ ဝဵင်းသီႇပေႃႉ ၶူဝ်းၶွင်ၼႂ်းဝတ်ႉၵျွင်းလူႉသုမ်းတင်းၼမ်တင်းလၢႆၶႃႈ။ ၸဝ်ႈသၢင်ႇဢွၼ်ႇ ဢႃႇယု မွၵ်ႈ 10 ၶူပ်ႇၼႆႉ လူႉလွၼ်ႇၶမ်ၵႂႃႇတီႈၼႂ်းၾႆးၸဝ်ႈၼိုင်ႈၶႃႈဢေႃႈ။ ထိုင်မႃးၼႂ်းဝၼ်းထီႉ 14 ယၢမ်းၵၢင်ၼႂ်ၸဝ်ႉ 5 မူင်းပၢႆၼၼ်ႉၶႃႈၼေႃႈ ၾႆးမႆႈႁိူၼ်းလင်ၼိုင်ႈ ၼိူဝ်သဵၼ်ႈတၢင်းဢွင်ႇမင်ႇၵလႃႇ တီႈပွၵ်ႉရတၼသီႇရိ ဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်းထႅင်ႈၶႃႈ။ ၼႂ်းလိူၼ်ၸၼ်ႇဝႃႇရီႇလႄႈ ႁူဝ်လိူၼ်ၾႅပ်ႇဝႃႇရီႇၼႆႉၵူၺ်းၶႃႈၼႃႇ ယွၼ်ႉငဝ်းလၢႆးၵူႈပိူင်ပိူင်သေ ၾႆးမႆႈႁိူၼ်းယေးၼႂ်းၸႄႈဝဵင်းမူႇၸေႊ တူၼ်ႈတီး ၵူတ်ႉၶၢႆ လႃႈသဵဝ်ႈ ၵျွၵ်ႉမႄး တႃႈၶီႈလဵၵ်း ၵၢတ်ႇလေႃႉ သီႇပေႃႉ တၢင်ႉယၢၼ်း လႄႈ ဝဵင်းၵဵင်းတွင်း ၸဵမ်ၸိူဝ်းၼႆႉၶႃႈ။ ၸုမ်းၾၢႆႇၶႄၾႆးပၼ်ၾၢင်ႉဝႃႈ ၶၢဝ်းႁႅင်ႈၸမ်မႃးယဝ်ႉလႄႈၼႆ ႁႂ်ႈလႆႈဢွၼ်ၵၼ်ၾၢင်ႉၽေးၾႆး တေဢွၵ်ႇႁိူၼ်း ႁႂ်ႈလႆႈမွတ်ႇၽိုၼ်းၾႆးလီလီငၢမ်းငၢမ်းယဝ်ႉ ၸင်ႇဢွၵ်ႇၶႃႈ။ ႁႂ်ႈလႆႈၽႅၼ်ႁူႉဝႆႉ ပိုၼ်းႁူႉလၢႆးၶႄၾႆး ႁႂ်ႈၵႅမ်ဝႆႉ ၶိူင်ႈမွတ်ႇၾႆးၵူႈၸိူဝ်ႉၸိူဝ်ႉ မိူၼ်ၼင်ႇ ၼမ်ႉယႃမွတ်ႇၾႆး မၢႆၾူၼ်း ၸဝ်ႈၼႃႈတီႈၾၢႆႇၶႄၾႆး ၸဵမ်ၸိူဝ်းၼႆႉ ႁႂ်ႈမီးဝႆႉၵိုၵ်းႁိူၼ်းၽႂ်မၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၾႆးမႆႈၼႆႉၶႃႈၼႃႇ ပီႈၼွင်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၵေႃႈလႆႈႁၼ်မႅၼ်ႈဝႃႈ ယွၼ်ႉပိူဝ်ႈဝႃႈၾႆးတဵၼ်း လုၵ်ႉမႃးတီႈၾႆးတဵၼ်းလႄႈ ၸိူဝ်းၼႆႉ ၸိူင်ႉၼင်ႇၵူႈပွၵ်ႈပွၵ်ႈၶႃႈၼေႃႈ။ ၶႃႈႁဝ်းၼႆႉၵေႃႈ ဢၼ်ၶတ်းၸႂ်ဢဝ်တီႈၼွၵ်ႈဝၢၼ်ႈၼွၵ်ႈမိူင်းပိူၼ်ႈမႃးသျႄးၶႃႈၼေႃႈ တၢင်ႇတီႈတၢင်ႇတၢင်းၼႆႉတႄႉၵေႃႈ လွင်ႈတီႈႁဝ်းၶႃႈယုမ်ႇယမ်ၼပ်ႉထိုဝ် ႁဝ်းၶႃႈႁဵတ်းၵုသူဝ်ႇတၢင်းလီၼႆႉ ပိူၼ်ႈၵေႃႈဝႃႈ ယူႇတီႈၸႂ်ၼၼ်ႉၶႃႈၼေႃႈ။ ဝတ်ႉၵျွင်းမၢင်တီႈမၢင်တီႈၼႆႉ ပိူၼ်ႈဢမ်ႇပၼ်တႆႈၾႆးဢဝ်ၶႃႈၼႃႇ ပိူၼ်ႈဢမ်ႇပၼ်တႆႈတဵၼ်း တဵၼ်းၵူၺ်းဢမ်ႇၵႃး တဵၼ်းႁွမ်ၸိူဝ်းၼႆႉ ပိူၼ်ႈၵေႃႈဢမ်ႇတႆႈဢဝ်ႁႂ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈတႆႈၾႆးတဵၼ်းဝႆႉ ဢမ်ႇၼၼ်ၵေႃႈတႆႈတဵၼ်းႁွမ်ဝႆႉ ႁႅဝ်လႄႈႁဝ်းၵႂႃႇ ဢမ်ႇမီးၵူၼ်းယူႇၼႆ လူမ်းထူဝ်းမႃးႁႅင်းၼႆ ဢမ်ႇသင်ထုၵ်ႇ မၼ်းၵေႃႈတေၸၢင်ႈႁဵတ်းႁႂ်ႈပဵၼ်ၾႆးမႆႈၵႂႃႇလႆႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢေႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၸဝ်ႈသၢင်ႇႁၢႆၼႆၶႃႈဢေႃႈ။ ၸဝ်ႈသၢင်ႇဢွၼ်ႇသီႇပႃး တီႈမိူင်းယႆ ၸိုင်ႈတႆးပွတ်းႁွင်ႇၶႃႈ ႁၢႆၵႂႃႇလႆႈလိူၼ်ပၢႆ ပႆႇႁၼ်ၶိုၼ်း ပေႃႈမႄႈပီႈၼွင်ႉတႄႉၵေႃႈ မႆႈၸႂ်ဝႆႉၼႆၶႃႈဢေႃႈ။ ၼႆႉတႄႉၵေႃႈပဵၼ်ၸဝ်ႈသၢင်ႇဢွၼ်ႇ ဢၼ်ၵႂႃႇႁဵၼ်းလိၵ်ႈတီႈဝဵင်းလိူဝ်ႇသေလႄႈ ႁၢႆၵႂႃႇၶႃႈ။ ၽွင်းၸဝ်ႈၶဝ်ၵႂႃႇတုင်းသွမ်းယၢမ်းၵၢင်ၼႂ် တေႃႇထိုင်ယၢမ်းလဵဝ်ၼႆႉ ႁၢႆၵႂႃႇလႆႈလိူၼ်ပၢႆယဝ်ႉ ပႆႇႁၼ်တူဝ်ၶိုၼ်းလႄႈ ပႆႇႁူႉဝႃႈၶဝ်ၸဝ်ႈၼၼ်ႉၵႂႃႇတၢင်းလႂ် ၵႂႃႇမီးဝႆႉယူႇတီႈလႂ်ၼႆၶႃႈ။ လွင်ႈၼႆႉ ၸဝ်ႈၶူးၼၼ်ႇတေႃးၽႃႇသႃႉၶႃႈၼေႃႈ ဝတ်ႉဢွင်ႇၸေႇတီႇ မိူင်းယႆ လၢတ်ႈဝႃႈ ၶဝ်ၸဝ်ႈၵႂႃႇႁဵၼ်းလိၵ်ႈတီႈဝဵင်းလိူဝ်ႇ မၼ်းတလေးၶႃႈၼေႃႈ ၸဵမ်မိူဝ်ႈပီၵၢႆ လိူၼ်ထူၼ်ႈ 7 ပူၼ်ႉမႃးယဝ်ႉၼႆဢေႃႈ။ ၸဝ်ႈသၢင်ႇဢွၼ်ႇၸိူဝ်းဢၼ်ႁၢႆၵႂႃႇၼႆႉ မီးဢႃႇယုၼႂ်းၵႄႈ 10 ၶူပ်ႇလႄႈ 15 ပီ ပဵၼ်ၸဝ်ႈသၢင်ႇဢွၼ်ႇ ဢၼ်ယူႇတီႈဝၢၼ်ႈၼွင်တဝ်း ၸႄႈဝဵင်းသီႇပေႃႉ သၢမ်ပႃးလႄႈ ၸဝ်ႈပၺ်ႇၺႃႇၼၼ်ႇတႃႉ ၸိုဝ်ႈႁိူၼ်း ၸၢႆးပၢၼ်း ယူႇဝၢၼ်ႈၼမ်ႉလိၼ်း ဢိူင်ႇၼႃးလၢၼ်း ၸႄႈဝဵင်းမိူင်းယႆ ပႃးၼိုင်ႈ။ ယၢမ်းလဵဝ် ၾၢႆႇပေႃႈမႄႈပီႈၼွင်ႉ ၸဝ်ႈသၢင်ႇဢွၼ်ႇတင်းသဵင်ႈၶႃႈၼေႃႈ ဢွၼ်ၵၼ်မႆႈၸႂ်ၸွမ်းလိူဝ်ႁႅင်းၶႃႈ။ သင်ဝႃႈၽႂ်လႆႈႁၼ်မႅၼ်ႈပေႃးၼႆၸိုင် ယွၼ်းႁႂ်ႈၵပ်းသိုပ်ႇပွင်ႇၶၢဝ်ႇထိုင် ၸဝ်ႈၼၼ်ႇတေႃးၽႃႇသႃႉ မၢႆၾူၼ်း 09428299637 3 သေၵမ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ပေႃးမႃးတူၺ်း ၾၢင်ႁၢင်ႈၸဝ်ႈသၢင်ႇၼႆႉၵေႃႈ လီဢီးလူၶႃႈၼေႃႈ၊ တိုၵ်ႉၵေႃႈလဵၵ်ႉယူႇ တိုၵ်ႉပႃးလဵၵ်ႉယူႇ ႁဵတ်းၸိူင်ႉၼႆဢေႃႈ၊ ႁၢႆၵႂႃႇယဝ်ႉ လိူၼ်ပၢႆယဝ်ႉ ၵႂႃႇမီးယူႇတီႈလႂ်တၢင်းလႂ်ၵေႃႈ ဢမ်ႇပႆႇႁၼ်ၼႆၶႃႈ။ ပေႃႈမႄႈတႄႉၵေႃႈ မႆႈၸႂ်ဝႆႉယူႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၵျွၵ်ႉမႄးၶႃႈၼႃႇ၊ မိူင်းတႆး ၼၢင်းယိင်းသွင်ၵေႃႉ ၺႃးၽၼ်းၶႅၼ် မိုဝ်းၼႆႉ ပုတ်းၶၢတ်ႇၵႂႃႇၶႃႈ၊ မၢတ်ႇၸဵပ်းပႃးတီႈၵွၵ်းႁူဝ်ၼႆၶႃႈ၊ ဢဝ်လႆႈႁၢမ်သူင်ႇၵႂႃႇတီႈႁူင်းယႃၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ် 8 မူင်းၶိုင်ႈၶႃႈၼေႃႈ၊ ၼၢင်းယိင်းဢႃႇယုမွၵ်ႈ 40 ပီ သွင်ၵေႃႉ ၺႃးၽၼ်းတီႈၼႂ်းပွၵ်ႉၼိုင်ႈ ဢူၵ်ႉၸိၼ်း ဝဵင်းၵျွၵ်ႉမႄးၶႃႈၼေႃႈ၊ လိူတ်ႈဢွၵ်ႇႁႅင်းလႄႈ ၸုမ်းပရႁိတ လႆႈႁၢမ်သူင်ႇၵႂႃႇတီႈႁူင်းယႃၵမ်းလဵဝ်။ ပဵၼ်ၽႂ်လႆႈမႃးၽၼ်းလႄႈ ၽၼ်းယွၼ်ႉပိူဝ်ႈသင်တႄႉၵေႃႈ ဢမ်ႇလႆႈႁူႉၼႆၶႃႈဢေႃႈ။ ၽူႈၶဝ်ႈၸုမ်းပရႁိတ ၼႂ်းပိုၼ်ႉတီႈ လၢတ်ႈဝႃႈ လၢတ်ႈၼႄၼၼ်ႉၼႃႇၼေႃႈ၊ တီႈဝဵင်းၵျွၵ်ႉမႄးၼႆႉ မီးပၢင်တေႃႇလွင်းလိူင်ႇၼမ်လႄႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈၶႃႈ။ ယွၼ်ႉပိူဝ်ႈဝႃႈ ပၢင်တေႃႇပၢင်လွင်းၼႆႉသေ လွင်ႈလၵ်ႉၸၵ်ႉၶုတ်ႈ ၵူၼ်း ၸူၼ်ၶႃႈၼေႃႈ ၸူၼ်ႁိမ်ၵၼ်ၸိူဝ်းၼႆႉ မီးၵူႈဝၼ်းၶႃႈ။ မိူဝ်ႈပီၵၢႆၼၼ်ႉၼႆ ထိုင်တီႈ မီးလုၵ်ႈယိင်းၵေႃႉၼိုင်ႈၶႃႈၼႃႇ လွင်းသုမ်းသေ မႃးၶႃႈႁႅမ်ၶိုၼ်းၵေႃႉပဵၼ်ပေႃႈ လႆႈလူႉတၢႆၼႆၶႃႈဢေႃႈ။ ပၢင်တေႃႇလွင်းၼႆႉၵေႃႈ မၼ်းၵေႃႈဢမ်ႇပၼ်ၽွၼ်းလီသင်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈလွင်းသုမ်းယဝ်ႉၵေႃႈ လၵ်ႉၶူဝ်းႁိူၼ်းၶူဝ်းယေးႁႃႉ ဝႃႈၸိူင်ႉၼႆၶႃႈၼႃႇ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဝၼ်းထီႉ 15 ၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ ၵႃးတၢင်ႇၵုၼ်ႇလမ်းၼိုင်ႈ ၺႃးႁႄႉၸူၼ်ငိုၼ်းၶမ်း တီႈၸိဝ်ႉၶိၼ်းတႃႇၼႆၶႃႈၼေႃႈ ႁိမ်းဝၢၼ်ႈမၢၼ်ႈပဵၼ်ႇ ၸႄႈဝဵင်းၵူတ်ႉၶၢႆ ၼႂ်းၵႄႈၵူတ်ႉၶၢႆလႄႈ သႅၼ်ဝီၼႆၶႃႈဢေႃႈ။ ၸုမ်းဢၼ်မႃးပႂ်ႉၸူၼ်ၼၼ်ႉၶႃႈ ပဵၼ်ၵူၼ်းၸၢႆးသၢမ်ၵေႃႉ ဢဝ်မၢၵ်ႇႁိၼ် ႁႄႉၼၢင်းသဵၼ်ႈတၢင်းဝႆႉႁႅဝ်ၵေႃႈ ယိပ်းၽႃႉယိပ်းၶွၼ်ႉ ႁႄႉၵႃးလူင်ႁႄႉၼႆဢေႃႈ။ ၸူၼ်ဢဝ်ငိုၼ်းၶမ်းလႄႈၶူဝ်းၵုၼ်ႇ ဢၼ်တၢင်ႇမႃးၼိူဝ်ၵႃးၼၼ်ႉၵႂႃႇၼႆၶႃႈ။ ဝၢႆးလင် သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၶႃႈၼေႃႈ ၼႂ်းၵႄႈၵူတ်ႉၶၢႆ သႅၼ်ဝီၼႆႉ သိုၵ်းမၢၼ်ႈယိုတ်းမိူင်းလႄႈ ၸုမ်းယိပ်းၵွင်ႈၵၢင်ႇ တင်ႈလၢၼ်ႇၵူတ်ႇထတ်းၵူၼ်းမိူင်းၵႂႃႇမႃးႁၢဝ်ႈႁႅင်း။ ထႅင်ႈၾၢႆႇၼိုင်ႈၵေႃႈ ၵႆႉမီးၸုမ်းဢမ်ႇႁူႉၾၢႆႇ ၸူၼ်ဢဝ်ၶူဝ်းၶွင်ငိုၼ်းၶမ်းၵူၼ်းမိူင်း ၼမ်မႃးလိူဝ်သေၵဝ်ႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပွင်ႇဝႃႈ ႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်းလႄႈ ၸိူဝ်းၼႆႉၵေႃႈ မၼ်းလွတ်ႈၽေးယဝ်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတီႈတူႇရၵီႇၶႃႈၼႃႇ။ တူႇရၵီႇၼႆႉၵေႃႈ ပဵၼ်ၺႃးၽေးဢိင်သၼ်ႇၽႅၼ်ႇလိၼ်ဝႆၼၼ်ႉၶႃႈၼႃႇၼေႃႈ။ ဢိင်သၼ်ႇၽႅၼ်ႇလိၼ်ဝႆ တီႈမိူင်းတူႇရၵီႇလႄႈ သီးရီးယႃး ႁိုင်မႃးၶၢဝ်းတၢင်း 9 ဝၼ်းယဝ်ႉ ဝႃႈၼႆသေတႃႉ ၵူၼ်းမၢတ်ႇၸဵပ်းလူႉတၢႆၶႃႈၼေႃႈ တိုၵ်ႉပုင်ႈၶိုၼ်ႈယူႇတိၵ်းတိၵ်းၶႃႈ။ တေႃႇထိုင်ဝၼ်းထီႉ 15 မိူဝ်ႈဝႃးၼႆႉၶႃႈၼႃႇ မီးၵူၼ်းတၢႆၼႆႉ 41,000 ပၢႆယဝ်ႉၼႆၶႃႈဢေႃႈ။ လိူဝ်ၼၼ်ႉ ၵူၼ်းမိူင်းဢၼ်လႆႈၶၢမ်ႇတၢမ်ၽေးဢိင်သၼ်ႇၽႅၼ်ႇလိၼ်ဝႆၼႆႉ မီးဝႆႉၼပ်ႉဢၢၼ်ႇႁူဝ်လၢၼ်ႉမၼ်းၶႃႈ။ ၼႂ်းပိုၼ်ႉတီႈၼၼ်ႉၼႆႉ ယၢမ်းလဵဝ်ပဵၼ်ရႃႇသီႇၶၢဝ်းၵတ်းဝႆႉလႄႈ ၵူၼ်းၸိူဝ်းဢၼ်ထူပ်းၽေးဢိင်သၼ်ႇၼၼ်ႉ လူဝ်ႇတၢင်းၸွႆႈထႅမ်ဝႆႉႁၢဝ်ႈႁႅင်းၶႃႈ။ ၵူၼ်းမိူင်းၼႂ်းမိူင်းသီးရီးယႃး ၸိူဝ်းဢၼ်လႆႈၶၢမ်ႇတၢမ်သိုၵ်းသိူဝ်ၸွမ်းၵေႃႈ ႁူပ်ႉလွင်ႈတၢင်းယၢပ်ႇၽိုတ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈမိူင်းတူႇရၵီႇၼႆႉ ဢၼ်ၼႆႉၵေႃႈလီသူၼ်ၸႂ်ၶႃႈၼႃႇ။ ပေႃးဝႃႈႁဝ်းၶႃႈတူၺ်းၼႂ်းၶႅပ်းႁၢင်ႈၼႆႉ မိူင်းၶဝ်ၼႆႉ ပဵၼ်ႁိူၼ်းတိုၵ်းဝႆႉတင်းၵမ်ႈၼမ်ၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉတူၼ်ႈမႆႉတူၼ်ႈတွၵ်ႇၸိူဝ်းၼႆႉၵေႃႈ ဢမ်ႇပေႃးႁၼ်ၶႃႈၼႃႇ။ ႁဵဝ်းလႄႈ တူႇရၵီႇၼႆႉ မၼ်းလီသူၼ်ၸႂ်ၸိူင်ႉႁိုဝ်ၼႆ မိူဝ်ႈပွၵ်ႈၼိုင်ႈၼႆႉ ႁဝ်းၶႃႈလႆႈမႃးလဵပ်ႈႁဵၼ်းပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၶဝ်လၢတ်ႈဝႃႈ တူႇရၵီႇၼႆႉ မၼ်းမီးတီႈပွင်ႇၵႂၢမ်းမၢႆဝႃႈ ပဵၼ်ၵႆႇငူၵ်းၼႆၶႃႈ။ ပဵၼ်ဢီႈသင်ၵေႃႈၼႃႇ ႁဵဝ်းၵေႃႈ ႁဵတ်းႁႂ်ႈလူင်ပွင်ၸိုင်ႈၶဝ်ၼႆႉ ပိူၼ်ႈၵေႃႈဢမ်ႇလႆႈၸႂ် ၸိုဝ်ႈၶွင်မိူင်းၶဝ်ၼၼ်ႉၶႃႈၼေႃႈ။ ႁဵဝ်းၵေႃႈ ယုမ်ႇယမ်ဝႃႈ မၼ်းတေဢမ်ႇပဵၼ်မင်ႇၵလႃႇႁႃႉ သင်ႁႃႉ ႁဵတ်းၸိူင်ႉၼႆႁေ ၶဝ်ၵေႃႈၸင်ႇႁႃပဵၼ်ႇၸိုဝ်ႈၶဝ်ၵႂႃႇ ဢမ်ႇပေႃးႁိုင်သင်ၼႆၵူၺ်းၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈပဵၼ်ၸိုဝ်ႈယဝ်ႉဝႃႈၼႆသေတႃႉ ၼႂ်းၶၢဝ်ႇၵူႈဝၼ်းၼႆႉၵေႃႈ ပိူၼ်ႈၵေႃႈယင်းတိုၵ်ႉၸႂ်ႉဝႃႈ တူႇရၵီႇ တူႇရၵီႇ ႁဵတ်းၼႆၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၸိုဝ်ႈတီႈမီးမႃးႁိုင်ယဝ်ႉၼႆ ပိူၼ်ႈၵေႃႈပႆႇမိုတ်ႈသူပ်း ပိူၼ်ႈၵေႃႈပႆႇမိုတ်ႈသူပ်း တွၼ်ႈတႃႇၸိုဝ်ႈမႂ်ႇၶွင်ၶဝ် ႁဵတ်းၸိူင်ႉၼႆဢေႃႈ။ ႁႅဝ်လႄႈ တၢင်းၾၢႆႇ UN ၼႆႉ ပိူၼ်ႈၵေႃႈဢွၵ်ႇမႃးမၵ်းမၼ်ႈပၼ်ဢဝ်ၶႃႈ။ ဢူဝ်ႇၶေႇ တူႇရၵီႇၼႆႉ မိူဝ်ႈလဵဝ်လႅၵ်ႈလၢႆႈၸိုဝ်ႈပဵၼ် တူဝ်ႇၵီႇ ၶဝ်ၵေႃႈမၵ်းမၼ်ႈၵႂႃႇၶႃႈၼႃႇ တၢင်းၾၢႆႇ UN ၼႆႉ။ ၵူၺ်းၵႃႈဝႃႈ ပိူၼ်ႈၵေႃႈယင်းတိုၵ်ႉႁွင်ႉဝႃႈ တူႇရၵီႇ တူႇရၵီႇ ပႃးၸဵမ်ႁဝ်းတီႈဢၢၼ်ႇၶၢဝ်ႇ ႁဵတ်းၼၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈၵေႃႈႁူႉၸၵ်းမၼ်းၵေႃႈ ၸိုဝ်ႈၶဝ်ဢၼ်ၼႆႉယဝ်ႉ ႁဵတ်းၸိူင်ႉၼႆ။ ႁႅဝ်လႄႈ မိူဝ်ႈလိူၼ်တီႈပူၼ်ႉမႃးၼႆႉၶႃႈၼေႃႈ ပီႈၼွင်ႉၶႃႈ ဝၼ်းထီႉ 20 ပၢႆၼႆႉ ႁဝ်းလႆႈႁၼ်ဝႃႈ မွၵ်ႇၵုမ်ႇၼႆႉၶႃႈၼႃႇ ပဵၼ်သီလႅင် လၢၵ်ႇလၢၵ်ႇလၢႆးလၢႆး ၼိူဝ်တွင်ႉၾႃႉ မိူင်းတူႇရၵီႇ ႁဵတ်းၸိူင်ႉၼႆဢႃႇ။ ဢၼ်ၼႆႉ လၢၵ်ႇလၢႆးတႄႉတႄႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈလႂ်တၢင်းလႂ်ၼႆႉ ဢမ်ႇယၢမ်ႈႁၼ် ယဝ်ႉၵေႃႈ ဢမ်ႇယၢမ်ႈမီးၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ပိူၼ်ႈၵေႃႈတူၵ်းၸႂ်ႁႅင်းၶႃႈ မိူဝ်ႈၽွင်းၼၼ်ႉၶႃႈၼႃႇ။ ၵူၺ်းၵႃႈ ၽႂ်ၵေႃႈဢမ်ႇထၢင်ႇသေဢိတ်းၶႃႈၼေႃႈဝႃႈ မိူဝ်ႈလဵဝ်ၼႆႉ တေၸၢင်ႈပဵၼ်မႃး ၽႅၼ်ႇလိၼ်ဝႆ ဢိင်သၼ်ႇႁၢဝ်ႈႁႅင်းလူင် ပေႃးထၢၼ်ႇၼႆႉ ႁဵတ်းၸိူင်ႉၼႆ။ ပေႃးဝႃႈ ဢၼ်ၵဵဝ်ႇၵပ်းလွင်ႈၼႆႉၼႆ မၢင်ၵေႃႉတႄႉၵေႃႈ ၶဝ်ၵေႃႈမႃးထတ်းသၢင်ၵၼ်ၶႃႈၼေႃႈ။ မၼ်းၵေႃႈတေၵဵဝ်ႇၶွင်ႈၵၼ်ႁႃႉၼႆ ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆၼႆႉၼႆ မၼ်းၵေႃႈၵဵဝ်ႇၵပ်းလွင်ႈ သၽႃႇဝသိင်ႇဝႅတ်ႉလွမ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၼႆ ဢၼ်မွၵ်ႇၵုမ်ႇပဵၼ်သီလႅင်ၼႆႉ မၼ်းတေၼႄၾၢင်ႁၢင်ႈဝႃႈ ဢူဝ်ႇၶေႇ မၼ်းတေမီးလွင်ႈလၢၵ်ႇလၢႆးဢီႈသင်မႃးသေမဵဝ်းမဵဝ်းႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈ လွင်ႈလၢႆးႁူဝ်ယွႆႈႁူဝ်ယမ်မၼ်းၼႆႉၼႆ ပေႃးဝႃႈႁဝ်းၶႃႈ သႂ်ႇမၢၵ်ႇႁွမ်ႁၼ်မႅၼ်ႈၶေႃႈမုၼ်းဝႃႈ သင်ဝႃႈၸိူင်ႉၼႆ တေဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ ႁဝ်းၶႃႈမႃးလဵပ်ႈႁဵၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ မိူဝ်ႈလဵဝ်ၼႆႉ တီႈသီႇရီႇယႃႇၼႆႉ ၶဝ်ၵေႃႈၺႃးႁႅင်းၶႃႈၼေႃႈ။ မိူင်းသီႇရီႇယႃႇလႄႈတင်းတူႇရၵီႇ သီႇရီႇယႃႇၼႆႉ ပဵၼ်မိူင်းတီႈဢၼ်ႁူပ်ႉထူပ်းပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်းသုၵ်ႉဢႃႇ ပီႈၼွင်ႉႁဝ်း ပၢင်တိုၵ်းသိုၵ်းသိူဝ်လႄႈၸိူင်ႉၼႆ ၵူၼ်းမိူင်းသီႇရီႇယႃႇၶဝ် ပိူၼ်ႈၵေႃႈလႆႈပၢႆႈ လႆႈပၢႆႈ လႆႈပၢႆႈ ႁဵတ်းၸိူင်ႉၼႆဢႃႇ။ ၵမ်းၼႆႉသမ်ႉ မိူဝ်ႈလဵဝ်ၵေႃႈ မႃးၺႃးၽေးဢိင်သၼ်ႇထႅင်ႈ ႁႂ်ႈပဵၼ်ၶၢဝ်းၵႃႈထႅင်ႈၼႆ မၼ်းၵေႃႈယၢပ်ႇၸႂ်ႁႅင်းၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႉတၢင်ႇမႃးလႆႈၶႃႈၼႃႇ။ ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶႃႈ သႂ်ႇမွၵ်ႇႁွမ် ယွၼ်းထၢမ်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ငဝ်းလၢႆးဝၢၼ်ႈမိူင်းႁဝ်းၶႃႈၼႆႉၵေႃႈ မၼ်းၵေႃႈသုၵ်ႉသၵ်ႉမႃး လၢႆၸိူဝ်ႉလၢႆပိူင် ၸွမ်းၼင်ႇၸိူင်ႉၼင်ႇတီႈဢၼ်ႁဝ်းၶႃႈ ပီႈၼွင်ႉၵေႃႈႁၼ်ယူႇၼေႃႈ။ ၵၢၼ်ပၢႆးမၢၵ်ႈမီးၵေႃႈတူၵ်း ငိုၼ်းဢွၵ်ႇၵေႃႈၼမ် ငိုၼ်းၶဝ်ႈၵေႃႈဢေႇ ႁဵတ်းၸိူင်ႉၼႆဢႃႇ။ ၵႃႈဢိၼ်ႇထႃႇၼႅတ်ႉၵေႃႈ ၶိုၼ်ႈႁႅင်းၼႃႇ ႁဵတ်းၼႆၶႃႈ။ ႁႅဝ်လႄႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေဢမ်ႇၶၢတ်ႇၶၢဝ်ႇငၢဝ်း တေလႆႈႁပ်ႉထွမ်ႇၶၢဝ်ႇငၢဝ်းယူႇ ၵူႈမိုဝ်ႉၵူႈဝၼ်းၼၼ်ႉၼႆ ႁဝ်းၶႃႈ ၽူႈတွႆႇႁွၵ်ႈၼႆႉၵေႃႈ ၶတ်းၸႂ်ယူႇ ၵူႈလၢႆးၵူႈတၢင်းဢဝ်ၶၢဝ်ႇၼႆႉ။ မိူဝ်ႈလဵဝ်ၼႆႉ ႁဝ်းၶႃႈပွႆႇသဵင်တီႈ ရေႇတီႇယူဝ်ႇ ႁဵတ်းၸိူင်ႉၼႆၶႃႈ ပီႈၼွင်ႉႁဝ်းၶႃႈ။ မၼ်းတေမီး ရေႇတီႇယူဝ်ႇ FM ယဝ်ႉၵေႃႈ သျွတ်ႉဝဵပ်ႉ ႁဵတ်းၸိူင်ႉၼႆၶႃႈၼႆႉ။ တင်ႈတႄႇဢဝ်ဝၼ်းထီႉ 1 လိူၼ်ထူၼ်ႈထီႉ 1 ပီ 2023 ၼႆႉမႃးၶႃႈၼႃႇ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ လႆႈႁူမ်ႈၸွမ်းၸုမ်း PNI သေလႄႈ ပွႆႇသဵင်ၶၢဝ်ႇၾၢႆႇတႆး တီႈ ရေႇတီႇယူဝ်ႇ သျွတ်ႉဝဵပ်ႉ 17.730 မႅၵ်ႉၵႃႇႁိူတ်ႉ ၼႆၶႃႈဢေႃႈ။ ဢၼ်ၼႆႉၼႆႉ လႆႈငိၼ်းဝႃႈ ႁူင်းပွႆႇသဵင်မၼ်းၼႆႉ ယူႇတီႈမိူင်းဝၼ်းတူၵ်း ၼႆၶႃႈၼႃႇ။ ယဝ်ႉၵေႃႈ ပိုတ်ႇ ယဝ်ႉၵေႃႈ ၵူႈတီႈလႆႈထွမ်ႇလႆႈ တူဝ်ႈတၢင်းလုမ်ႈၾႃႉၼႆႉ ထွမ်ႇသဵင်ႁဝ်းလႆႈ။ ပွင်ႇဝႃႈ သဵင်တႆးႁဝ်းၵေႃႈ ႁဝ်းလႆႈၵႂႃႇပွႆႇသဵင်ၸွမ်းပိူၼ်ႈတီႈ သျွတ်ႉဝဵပ်ႉ 17.730 မႅၵ်ႉၵႃႇႁိူတ်ႉၶႃႈ။ သဵင်တႆးႁဝ်းၶႃႈၼႆႉ တေမႃး ၵူႈဝၼ်းၶႃႈၼႃႇ 10 မူင်း 50 တေႃႇပေႃးထိုင် 11 မူင်းၵၢင်ၼႂ်ၶႃႈ။ 10 မူင်း 50 တေႃႇ 11 မူင်းၵၢင်ၼႂ်ၼႆၶႃႈဢေႃႈ။ ဢၼ်ၼႆႉ ၶႃႈႁဝ်းသႂ်ႇမွၵ်ႇႁွမ် ၶႂ်ႈႁူႉဝႃႈ ပီႈၼွင်ႉႁဝ်းၶႃႈ ၸွင်ႇထွမ်ႇၵၼ်ၶႃႈ၊ ၸွင်ႇၽႂ်လႆႈထွမ်ႇလႆႈ ထွမ်ႇယဝ်ႉ သဵင်မၼ်းၸွင်ႇၸႅင်ႈလႅင်းၼႆ ၽႂ်လႆႈတီႈထွမ်ႇ ဢမ်ႇၼၼ်ၵေႃႈ ပေႃႈမႄႈထွမ်ႇ ပီႈၼွင်ႉထွမ်ႇ ၸိူင်ႉႁိုဝ်ၵေႃႈ ၸွႆႈလၢတ်ႈၼႄမႃးပၼ်ႁဝ်းဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈၶႂ်ႈႁူႉဝႃႈ ႁဝ်းၶႃႈပိုတ်ႇပွႆႇသဵင် ပွတ်းတၢင်းၼႆႉၼႆႉ ၸွင်ႇမၼ်းၶဝ်ႈထိုင်ပီႈၼွင်ႉႁဝ်းႁႃႉ၊ ၸွင်ႇပီႈၼွင်ႉႁဝ်းၶႃႈ လႆႈႁပ်ႉထွမ်ႇႁႃႉ လႄႈ ၸိူဝ်းၼႆႉၼေႃႈ။ မိူဝ်ႈလဵဝ် သႂ်ႇမွၵ်ႇႁွမ်ၵေႃႈ ၵဵပ်းၶေႃႈမုၼ်းဝႆႉယူႇၼႆၶႃႈၼႃႇ။ မႂ်ႇသုင်ၶႃႈ ယူႇတီႈမိူင်းၵွၵ်ႇသေ ႁပ်ႉထွမ်ႇယူႇၶႃႈ။ တႃႈၶီႈလဵၵ်းၶႃႈ ပီႈၼွင်ႉတႃႈၶီႈလဵၵ်း ပိူၼ်ႈလႆႈပိုတ်ႇလၢၼ်ႇယဝ်ႉၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်ႇ မွင်းယဝ်ႉ မွင်းထႅင်ႈ မွင်းတႄႉ မွင်းဝႃႈ ပိူၼ်ႈၵေႃႈဢမ်ႇပိုတ်ႇသေပွၵ်ႈၼႆၶႃႈၼႃႇ။ ၶႃႈ ပေႃးမႃးတူၺ်းတႄႉၵေႃႈ လႅပ်ႈတေမီးၶၢဝ်ႇလီၼႂ်းဝႆးဝႆးၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ႁဝ်းၵေႃႈသိုပ်ႇပႂ်ႉတူၺ်းၵႂႃႇၼၼ်ႉၼႃႇၼေႃႈ။ တီႈမိူင်းၵွၵ်ႇထွမ်ႇယူႇၶႃႈ မိူင်းၾၢင်ထွမ်ႇယူႇၶႃႈ ယိၼ်းၸူမ်းၶႃႈ။ မုင်ႈမွင်းႁႂ်ႈၶိုၼ်းပိုတ်ႇၶူဝ်ဝႆးဝႆးသေၵမ်းၶႃႈ။ ဢေႃႈၶႃႈ မုင်ႈမွင်းမိူၼ်ၵၼ်ယဝ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈပိူၼ်ႈပိုတ်ႇၶူဝ်ယဝ်ႉ ႁဝ်းတေလႆႈသတိၸိူင်ႉႁိုဝ်ၼႆ ပေႃးထႅင်ႈဝၼ်း ႁဝ်းတေမႃးလဵပ်ႈႁဵၼ်းၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ၸူဝ်ႈၶၢဝ်းမိူင်းပွၵ်ႉထွမ်ႇယူႇၶႃႈ ယိၼ်းၸူမ်းၶႃႈ။ သႃႇရၽီးထွမ်ႇယူႇၶႃႈ။ သၢမ်လဵမ်ႇ သၢမ်ၸဵင်ႇၶမ်းထွမ်ႇယူႇ။ ဢူဝ်းႁူဝ်း ပီႈၼွင်ႉသၢမ်ၸဵင်ႇၶမ်းထွမ်ႇယူႇၼေႃႈ ယိၼ်းလီယိၼ်းၸူမ်း လီတူင်ႉတင်ႈမႃးၶႃႈၼႃႇ။ သၢမ်ၸဵင်ႇၶမ်းၼႆႉၶႃႈ သႂ်ႇမွၵ်ႇၶူမ် ၶႂ်ႈၵႂႃႇဢႅဝ်ႇၵျႃႉၶႃႈၼႃႇ ဢၢင်ႈၵႂႃႇမိူဝ်ႈလႂ်ၵေႃႈ ဢမ်ႇထိုင်သေပွၵ်ႈၼႆၶႃႈဢေႃႈ။ မႂ်ႇသုင်ၵၢင်ဝၼ်းၶႃႈ ၸူဝ်ႈၶၢဝ်းမိူင်းၵွၵ်ႇထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ဢူဝ်းႁူဝ်း ပီႈၼွင်ႉႁဝ်းၶႃႈ သၢမ်ၸဵင်ႇၶမ်း တူင်ႉတၵ်ႉၶဝ်ႈမႃး ယိၼ်းၸူမ်းတႄႉၶႃႈ ထွမ်ႇယူႇတီႈ ထွမ်ႇယူႇၼႂ်းၵႃး ဢေႃႈ ႁဵတ်းၸိူင်ႉၼၼ်ၼႃႇ ဢေႃႈ ပီႈၸၢႆးတႆး ထွမ်ႇယူႇၼႂ်းၵႃး ၶပ်းလူတ်ႉလီလီၶႃႈၼႃႇ ယွၼ်းႁႂ်ႈလွတ်ႈၽေးလွတ်ႈလၢၼ်ႇၶႃႈ ၸႅင်ႈလႅင်းလီယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၽႂ်လႆႈတီႈ လႆႈထွမ်ႇ သျွတ်ႉဝဵပ်ႉ ရေႇတီႇယူဝ်ႇႁဝ်းၼႆၶႃႈၼေႃႈ ၵေႃႈ ၶႅၼ်းတေႃႈပၼ်ၶေႃႈမုၼ်းမႃးပၼ်သေၵမ်းၼႆၶႃႈၼေႃႈ။ သူင်ႇၶေႃႈၵႂၢမ်းမႃးတီႈ သျႅတ်ႉပွၵ်ႉႁဝ်းၵေႃႈလႆႈၼႆၶႃႈ။ ပေႃးၼၼ် ႁဝ်းတေယွၼ်းၵိုၼ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၶူဝ်ႇဝိတ်ႉ ၸၢင်ႈၸပ်းတိတ်း ယႃႇယူႇၽိတ်းမဝ်မၢင် မေႃပွင်သၢင်ႈယူႇလွတ်ႈ ၵႆႉဢွၼ်သုၵ်ႈပွတ်းမိုဝ်း လွင်ႈၼႆႉလူဝ်ႇတိုဝ်းၵမ်။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။